မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တီႈမိူင်းၶႄႇ ႁူပ်ႉထူပ်းၺႃးလူမ်းလႅင်ႉလူင်ထႅင်ႈဢၼ်ၼိုင်ႈယဝ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တေမီးပႃးတၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ်ၽေးသၽႃႇဝ တီႈမိူင်းၶႄႇၶႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈၼေႃႈ ပိူင်ပဵၼ်မၼ်းၼႆႉပဵၼ်ၸိူင်ႉႁိုဝ်ၼႆၶႃႈ။ မၼ်းလႆႈၵိူတ်ႇၶိုၼ်ႈပိူင်ပဵၼ်လူမ်းလႅင်ႉလူင် ထေႃႇၼႃႇတူဝ်ႇ လုၵ်ႈယႂ်ႇၼႆၶႃႈဝႃႈၼႃႇ ထိုင်တီႈႁဵတ်းႁႂ်ႈမီးၽွၼ်းတုမ်ႉယွၼ်ႈ ၼႂ်းဝူင်ႈၵၢင် ဝဵင်းဢိူဝ်ႉၸူဝ်း လႄႈတင်းဝဵင်းႁူင်ၵၢင်ႉ ၼႂ်းဝဵင်းလူင်ႁူဝ်ပိူၺ်ႇ မိူင်းၶႄႇၶႃႈ။ တင်းသွင်မိူင်းၼႆႉသမ်ႉၼႆ မီးမႄႈၼမ်ႉယၢင်းသီးၼႆႉ ၶႅၼ်ၵၢင်မၼ်း ႁဵတ်းၸိူင်ႉၼႆဢေႃႈ။ လူမ်းလႅင်ႉလူင်ဢၼ်ၼႆႉၶႃႈ မၼ်းၼႆႉၵေႃႈလႆႈလတ်းၽၢၼ်ႇပိုၼ်ႉတီႈၵၢၼ်ၽုၵ်ႇသွမ်ႈ ပိုၼ်ႉတီႈၵၢၼ်ၵေႃႇသၢင်ႈ လႄႈပိုၼ်ႉတီႈယူႇသၢင်ႈသဝ်းၶွင်ၵူၼ်းဝၢၼ်ႈၵူၼ်းမိူင်းၶႃႈ။ ထိုင်တီႈႁဵတ်းႁႂ်ႈ ဢၼ်ပဵၼ်သၢၵ်ႈလၢႆလၢႆၸိူဝ်ႉလၢႆလၢႆလွင်ႈၼႆႉၶႃႈၼႃႇ တီႈမၼ်းၵူၼ်ႇမၼ်းပင်းဝႃႈ ဢမ်ႇဝႃႈတေပဵၼ် လင်ၶႃးဝႃႈ တူၼ်ႈမႆႉဝႃႈ ၵိင်ႇမႆႉဝႃႈ သင်သင် သုၵ်ႉသၵ်ႉ သူၼ်ႇသိၼ်ႇသၢၼ်ၼွင်ႉၵႂႃႇ သဵင်ႈမူတ်းၶႃႈၼေႃႈ။ မၼ်းပိဝ်ယူႇၸွမ်း ၼိူဝ်တွင်ႉၾႃႉဝႃႈသင်ဝႃႈ ႁဵတ်းၸိူင်ႉၼႆ လူမ်းမၼ်းႁႅင်းၼၼ်ႉၶႃႈၼႃႇၼေႃႈ။ လွင်ႈတၢင်းမၼ်းၼႆႉပဵၼ်ႁဵတ်းၼႆ။ ၵမ်းၼႆႉႁဝ်းၶႃႈမႃးတူၺ်းၽွၼ်းတုမ်ႉယွၼ်ႈ တုမ်ႉယွၼ်ႈဢီႈသင်ၽွင်ႈၼႆ ဢိင်ၼိူဝ်လူမ်းၼႆႉမၼ်းႁႅင်းၼႃႇဢလႃးသေၵေႃႈၼႆ မၼ်းၵေႃႈၽတ်ႉဢဝ်လင်ႁိူၼ်းၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ ပိဝ်ၶႃႈ။ သဝ်ၾႆးၾႃႉၼႆႉၵေႃႈလူမ်ႉ ထိုင်တီႈႁဵတ်းႁႂ်ႈၾႆးၾႃႉၼႆႉလပ်းမွတ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင်ၼႆၶႃႈ။ ဢေႃႈ ပိုၼ်ႉတီႈဢၼ်လူမ်းလႅင်ႉလူင်ၽတ်ႉၶဝ်ႈၼႆႉၶႃႈၼႃႇ ႁူမ်ႈပႃးထိုင်မီးတူၼ်ႈမႆႉယႂ်ႇႁၵ်းလူမ်ႉ တဵင်ႁႂ်ႈသဵၼ်ႈတႃႈသၢႆတၢင်းဝႃႈ သင်ဝႃႈၸိူဝ်းၼႆႉ လၢႆတီႈလၢႆတွၼ်ႈၶႃႈ။ ဝၢႆးလင်သေ လူမ်းလႅင်ႉလူမ်းလူင်ဢၼ်ၼႆႉ မၼ်းယဵၼ်ၵႂႃႇယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၸွႆႈထႅမ်ၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်ၸဝ်ႈၼႃႈတီႈၾၢႆႇၾႆးၾႃႉၼႆႉၵေႃႈ လႆႈလူင်းပိုၼ်ႉတီႈၸွႆႈ ၵႄႈလိတ်ႈပၼ် ၼင်ႇ ယဝ်ႉၵေႃႈ မႄးဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ ၼင်ႇႁိုဝ်ၾႆးၾႃႉၼႆႉ တေၸၢင်ႈပွၵ်ႈမႃးၸႂ်ႉလႆႈၶိုၼ်း ၼင်ႇဝႆးၽၢႆးၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မီးလွင်ႈၵူတ်ႇထတ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၵႂႃႇၶႃႈၼေႃႈ။ ဢိင်ၼိူဝ်လူမ်းလႅင်ႉလူင် ပွၵ်ႈၵမ်းၼႆႉသေၵေႃႈ တိူဝ်ႉၶိူၵ်ႈၸိူင်ႉႁိုဝ်ၽွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈ။ ပွင်ႇဝႃႈ ပွၵ်ႈၵမ်းၼႆႉ တီႈမိူင်းၶႄႇၵေႃႈ ၺႃးလၢႆလၢႆတွၼ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၾၢႆႇၼိုင်ႈ လူမ်းလႅင်ႉလူင် မၢႆသၵ်းၼႆႉၵေႃႈ ၺႃးႁႅင်းမိူၼ်ၵၼ်။ ဢၼ်ၼႆႉသမ်ႉပဵၼ်လူမ်းလႅင်ႉလူင်ထႅင်ႈဢၼ်ၼိုင်ႈႁႃႉၼႆ။ ဢၼ်ၼႆႉတႄႉၵေႃႈ မၼ်းတေပဵၼ်လူမ်းၶႃႈၼႃႇ လူမ်းတီႈမၼ်းပေႃႇမႃးႁႅင်းႁႅင်း ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်း။ တေႃႇထိုင်မိူဝ်ႈလဵဝ်ၼႆႉ လႆႈႁူႉဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ထတ်းယူႇ။ မၢင်တီႈမၢင်တွၼ်ႈၼႆႉ ပိူၼ်ႈၼႆႉၵေႃႈ တေၶဝ်ႈၵႂႃႇၵူတ်ႇထတ်းလူၺ်ႈႁၢင်ႈၶိူင်ႈ ၼုင်ႈသိူဝ်ႈၽႃႈသိူဝ်ႈၶူဝ်း မိူၼ်ၸိူင်ႉၼင်ႇၵူၼ်းဝၢၼ်ႈယူဝ်းယူဝ်း ႁဵတ်းၸိူင်ႉၼႆၼႆဢေႃႈ ပီႈၼွင်ႉၶႃႈၼႃႇ။ လႆႈႁူႉၶၢဝ်ႇငၢဝ်းၸိူင်ႉၼၼ်မႃးထႅင်ႈၼႆၶႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းပၼ်တၢင်းၶဝ်ႈၸႂ်ပီႈၼွင်ႉႁဝ်းၶႃႈ ၶေႃႈထီႉၼိုင်ႈ မိူဝ်ႈဝႃႈတေၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈလႆႈဢဝ်ဝတ်းဝႂ်ၼႆႉ ၸပ်းတူဝ်ၸပ်းၶိင်းၵႂႃႇယူႇတႃႇသေႇၼႆၶႃႈဢေႃႈ။ ဝတ်းဝႂ်ပီႈၼွင်ႉႁဝ်းၶႃႈၼၼ်ႉ ပေႃးဝႃႈပိူၼ်ႈယွၼ်းတူၺ်းမဵဝ်းၼိုင်ႈ ယဝ်ႉပိူၼ်ႈသမ်ႉတေယွၼ်းတူၺ်းထႅင်ႈမဵဝ်းၼိုင်ႈၼႆ ပေႃးဝႃႈပီႈၼွင်ႉၶႃႈပႃးၵႂႃႇမဵဝ်းၼိုင်ႈ ဢမ်ႇပႃးမဵဝ်းၼိုင်ႈၼႆ ၵေႃႈတေႁဵတ်းႁႂ်ႈပီႈၼွင်ႉၶႃႈသုၵ်ႉသၵ်ႉထႅင်ႈၼေႃႈ။ ပေႃးဝႃႈႁႂ်ႈလီၼႆတႄႉၵေႃႈ ႁႂ်ႈပီႈၼွင်ႉၶႃႈပႃးၵႂႃႇၵူႈမဵဝ်းမဵဝ်းလႃႈ ဝတ်းဝႂ်တီႈဢၼ်မီးၼၼ်ႉၶႃႈၼႃႇ။ သႂ်ႇထူင်ဢွၼ်ႇႁေၼႆ မၼ်းထူင်ၵေႃႈ မၼ်းၵေႃႈမီးယူႇၶႃႈလႄႈၼေႃႈ ထူင်တီႈဢၼ်မၼ်းၸၢင်ႈပိၵ်ႉလႆႈဝႃႈႁၢင်ႈဝႃႈႁဵတ်းၼႆ သႂ်ႇဝႆႉၶႅမ်ႉၶႅမ်ႉၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ၵူဝ်မၼ်းတူၵ်းႁၢႆထႅင်ႈႁဵတ်းၼႆၶႃႈဢေႃႈၼႃႇ။ ယဝ်ႉၵေႃႈ ၶႂ်ႈယွၼ်းၼႄၼမ်းဝႃႈ ဝတ်းဝႂ်ပီႈၼွင်ႉၶႃႈၼၼ်ႉၵေႃႈ ထၢႆႇဢေႇၵသၢၼ်မၼ်းဝႆႉပႃး ပေႃးဝႃႈမၼ်းႁၢႆၼႆၵေႃႈ ယင်းတေၸၢင်ႈမီးဝႆႉသၢၵ်ႈသေႇလၵ်းထၢၼ်မၼ်း ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ၵမ်းၼႆႉ ၶေႃႈထီႉသွင်ၼႆႉၵေႃႈ ႁႂ်ႈလႆႈတိတ်းတေႃႇၵပ်းသိုပ်ႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းပေႃႈလဵင်ႉၼၢႆးၸၢင်ႈဝႆႉယူႇတႃႇသေႇၶႃႈ။ မၢင်ၵေႃႉၼႆႉ ႁဵတ်းဝတ်းႁဵတ်းဝႂ်ၸွမ်းပေႃႈလဵင်ႉၼၢႆးၸၢင်ႈယူႇ ၵူၺ်းၼႃႇဝႃႈ ဢမ်ႇပေႃးသူႈလႆႈဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈဝႃႈပီႈၼွင်ႉႁဝ်းၶဝ် ႁူပ်ႉထူပ်းၺႃးလွင်ႈၵပ်ႉၵိၼ်း ဢမ်ႇၼၼ်ၵေႃႈ ထုၵ်ႇၺႃးၵူတ်ႇထတ်းႁႃႉသင်ႁႃႉ ႁဵတ်းၼႆ ပေႃႈလဵင်ႉၼၢႆးၸၢင်ႈၼႆႉဝႃႈၼေႃႈ တီႈတေၸၢင်ႈၵႂႃႇဢုပ်ႇၵႂႃႇလၢတ်ႈၵႂႃႇၸွႆႈပၼ်ပီႈၼွင်ႉႁဝ်းၶႃႈလႆႈၼႆၶႃႈဢေႃႈ။ ပေႃးဝႃႈပီႈၼွင်ႉႁဝ်းၶဝ်သမ်ႉ ဢမ်ႇမီးလွင်ႈၸမ်ၸႂ် ဢမ်ႇၼၼ်ၵေႃႈ ဢမ်ႇပေႃးလႆႈတိတ်းတေႃႇၵၼ်တင်းပေႃႈလဵင်ႉၼၢႆးၸၢင်ႈၼႆၸိုင် မၼ်းၵေႃႈတေႁဵတ်းႁႂ်ႈပီႈၼွင်ႉႁဝ်းၶႃႈ ယၢပ်ႇမိူဝ်ႈထူပ်းလွင်ႈတၢင်းယၢပ်ႇၽိုတ်ႇမႃးၼႆၶႃႈ။ ၶေႃႈထီႉသၢမ် ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶဝ် တွင်းဝႆႉၸိုဝ်ႈပေႃႈလဵင်ႉၼၢႆးၸၢင်ႈလႄႈ တီႈႁဵတ်းၵၢၼ်ၼႆၶႃႈ။ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ မိူဝ်ႈပီႈၼွင်ႉႁဝ်းၶဝ် ႁူပ်ႉထူပ်းၺႃး ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတေထၢမ်ၶႃႈၼေႃႈဝႃႈ သူႁဵတ်းၵၢၼ်တီႈလႂ်ၶႃႈ ႁဵတ်းၵၢၼ်ဢီႈသင်ၶႃႈ ၸိုဝ်ႈပေႃႈလဵင်ႉသူဝႃႈႁိုဝ်ၼႆ။ ပေႃးဝႃႈႁဝ်းၶႃႈႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈႁဝ်းတႄႉတႄႉ ႁဝ်းၵေႃႈတေတွပ်ႇလႆႈၼင်ႇသၽႃႇဝၼၼ်ႉၼႃႇၼေႃႈ။ ႁဝ်းၵေႃႈတေတွပ်ႇ ႁဝ်းၵေႃႈတေႁူႉႁဵတ်းၼႆ။ မၢင်ၵေႃႉၵေႃႈ ဢမ်ႇႁူႉၸိုဝ်ႈတႄႉပေႃႈလဵင်ႉၼႆၵေႃႈ မၼ်းၵေႃႈသမ်ႉၸၢင်ႈမီးၶႃႈၼေႃႈ။ မိူဝ်ႈၽွင်းတီႈပိူၼ်ႈထၢမ်ႁဝ်းသေ ႁဝ်းသမ်ႉတွပ်ႇၵၢင်ႈၵၢင်ႈၵႃႈၵႃႈ ဢမ်ႇမၼ်ႈၸႂ်ဝႃႈ ႁၢင်ႈဝႃႈႁဵတ်းၸိူင်ႉၼႆ ပိူၼ်ႈၵေႃႈတေမီးၵႂၢမ်းထၢမ်ဝႃႈ သူၼႆႉႁဵတ်းၵၢၼ်ၸွမ်းပေႃႈလဵင်ႉသူတႄႉယူႇႁႃႉ ႁဵတ်းၼႆ ပိူၼ်ႈၵေႃႈၸၢင်ႈထၢင်ႇထိူမ်ၼၼ်ႉၼႃႇ။ ပေႃးဝႃႈပိူၼ်ႈထၢင်ႇထိူမ်ယဝ်ႉၼႆၸိုင် ပိူၼ်ႈၵေႃႈတေထၢမ်တႂ်ႈထၢမ်ၼိူဝ် ထၢမ်ၼိူဝ်ထၢမ်တႂ်ႈ လူင်းၵႂႃႇႁဵတ်းၸိူင်ႉၼႆၼႆၼေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ငိူင်ႉလွင်ႈဢႅဝ်ႇလႄႇ ဢၼ်ဢမ်ႇလွင်ႈယႂ်ႇၶႃႈၼႃႇ ၵူဝ်ၺႃးၸွမ်းတႃၸွမ်းတၢင်းၼႆၶႃႈဢေႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇႁဵတ်းၵၢၼ်ပွၵ်ႈမႃးၶႃႈၼေႃႈ လူဝ်ႇၵႂႃႇသိုဝ်ႉၽၵ်းသိုဝ်ႉယိူဝ်ႈ သိုဝ်ႉတၢင်းၵိၼ်တၢင်းယမ်ႉ ၵေႃႈၵႂႃႇသိုဝ်ႉႁႄႉသင်သင်ႁႄႉၼႆ ပေႃးဢမ်ႇလွင်ႈယႂ်ႇၼႃႇတႄႉၵေႃႈ ၵႂႃႇလႄႇပိူင်လူင်မၼ်း ၵၢင်ၶမ်ႈၵၢင်ၶိုၼ်း ၸွမ်းသႅင်ႇလၢၼ်ႉ မၢင်တီႈမၢင်တွၼ်ႈ မၼ်းၵေႃႈထတ်းႁႅင်းၶႃႈၼႃႇ မိူဝ်ႈလဵဝ်ၼႆႉၼေႃႈ။ ၶေႃႈထီႉႁႃႈၼႆႉၵေႃႈ ငိူင်ႉလွင်ႈၵိၼ်ၵျေႃႇ လွၵ်ႇၵွၵ်းသဵင်လင်ၶႃႈ။ လွင်ႈၼႆႉ မၢင်ၵေႃႉၵေႃႈတေဝူၼ်ႉဝႃႈ ဢလူဝ်း မၼ်းပဵၼ်လွင်ႈသုၼ်ႇတူဝ်ၵူၺ်းလူး ႁဝ်းၶႂ်ႈၵိၼ်ၵေႃႈ လွင်ႈၶွင်ႁဝ်းၼႆ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၵိၼ်ၵျေႃႇလွၵ်ႇၵွၵ်းၵၼ်ယဝ်ႉၼႆ မၢင်ပွၵ်ႈမၢင်လႂ်ၶႃႈၼေႃႈ ဢမ်ႇသင်ႇထုၵ်ႇႁဝ်းဢုပ်ႇဢူဝ်းၵၼ်သဵင်လင်ႁႃႉ ပိုတ်ႇၵႂၢမ်းသဵင်လင်ႁႃႉၼႆ ၵေႃႈၸၢင်ႈၺႃးပိူၼ်ႈ တိူင်ႇလၢတ်ႈလႆႈၼေႃႈ။ ပေႃးဝႃႈပိူၼ်ႈတိူင်ႇလၢတ်ႈယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ ၸၢင်ႈမႃးထတ်းလႆႈ။ ဢၼ်ၼႆႉၵေႃႈယင်းၶႅၼ်းယူႇၶႃႈၼႃႇ။ ၵူၺ်းၵႃႈ ဢမ်ႇသင်ႇထုၵ်ႇၼႆ ပေႃးဝႃႈၺႃးပူင်ႉပူင်ႉၼႆ မၼ်းတေယၢပ်ႇၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်ႁၢင်ၼႆ ပီႈၼွင်ႉၶဝ်ၵေႃႈတေႁၼ်မႅၼ်ႈယူႇၶႃႈၼေႃႈ။ ႁႅင်းၵၢၼ်ၼင်ႈၵိၼ်ၵျေႃႇလွၵ်ႇၵွၵ်းၸွမ်းၵၼ် ပိုတ်ႇၽဵင်းသဵင်လင်ၼႆႁေၵေႃႈ ပိူၼ်ႈၵေႃႈၵႂႃႇႁၢမ်ႈၼၼ်ႉၶႃႈၼႃႇ။ ပေႃးဝႃႈၵႂႃႇႁၢမ်ႈဢဝ် သဵင်ၵႂၢမ်းၵေႃႈဢမ်ႇပႆႇယဵၼ် သၢႆငၢႆငဝ်းလၢႆးသိုပ်ႇမႃးၼႆၵေႃႈ ထိုင်တီႈပဵၼ်ၵႂႃႇတီႈပူင်ႉပူင်ႉပူင်ႉတီႈၵၼ်ၼႆ မီးႁႅင်းၵၢၼ်ၼႆ သဵင်ႈၵႂႃႇပဵၼ်လၢႆၵေႃႉၶႃႈၼၼ်ႉ မိူၼ်ၼၼ်ၵေႃႈၼႃႇ။ ၵမ်းၼႆႉ ၶေႃႈထီႉႁူၵ်းၼႆႉၶႃႈ ငိူင်ႉလွင်ႈဢူတ်ႇလွင်ႈၸွမ်းငိုၼ်းတွင်း ၼိူဝ်လႅင်းၼိူဝ်ဢွၼ်ႇလၢႆးၼႆႉၽွင်ႈၼႆႉၶႃႈဢေႃႈၼႃႇ။ ၵွပ်ႈပိူဝ်ႈသင်ၼႆ မိူဝ်ႈလဵဝ်ၼႆႉ ဢၼ်တီႈပိူၼ်ႈတူၺ်းၼႆႉ ပိူၼ်ႈၸႂ်ႈလႄႈဝႃႈ တူၺ်းတၢင်းၼွၵ်ႈဝႆႉ ပိူၼ်ႈတူၺ်းပႃးၼိူဝ်ဢွၼ်ႇလၢႆးၶႃႈၼေႃႈ။ တူဝ်ယၢင်ႇမၼ်း မိူၼ်ၼင်ႇမၢင်ၵေႃႉၼႆႉ ၵႆႉမႃးဢူတ်ႇမႃးၸွမ်းဝႃႈ ဢလူဝ်း ႁဝ်းၼႆႉႁဵတ်းၵၢၼ်ၼိုင်ႈလိူၼ်ၼႆႉ လႆႈပဵၼ်ႁူဝ်သႅၼ်ႁူဝ်လၢၼ်ႉ ႁူဝ်မိုၼ်ႇႁူဝ်ႁၢင်မၼ်းဢေႃႈဝႃႈ ႁၢင်ႈဝႃႈႁဵတ်းၸိူင်ႉၼႆၼေႃႈ။ လွင်ႈဢၼ်ၼႆႉ မၢင်ၵေႃႉပိူၼ်ႈမႃးဢူတ်ႇမႃးၸွမ်း ပိူၼ်ႈမီးယိူင်းဢၢၼ်းၸိူင်ႉႁိုဝ်ၼႆ ႁဝ်းၵေႃႈဢမ်ႇႁူႉမိူၼ်ၵၼ်ၼႃႇ။ ၵူၺ်းၵႃႈ ဢၼ်လီမႆႈၸႂ်ၼႆႉ ႁမ်ႉၵေႃႈပိူၼ်ႈဝူၼ်ႉဝႃႈ ႁႅင်းၵၢၼ်ၼႆႉ ၶဝ်မီးငိုၼ်းၼမ်ၼႃႇဢေႈ တူၺ်းလူး ငိုၼ်းၶဝ်ဢႃႈ တၢမ်ဝၼ်းတၢမ်ဝႃး ႁဵတ်းၼႆၼၼ်ႉၼႃႇ။ ၵူဝ်မၼ်းပႃးၵၼ်ယၢပ်ႇတင်းမူတ်းၼႆၶႃႈၼေႃႈ။ မၢင်ၵေႃႉၵေႃႈ တေမီးငိုၼ်းတႄႉယူႇၼႃႇ ၵူၺ်းၼႃႇ မၢင်ၵေႃႉတီႈ ဢၼ်တိုၵ်ႉလႆႈႁႃၸဝ်ႉၵိၼ်ၶမ်ႈယူႇၵေႃႈ မၼ်းမီးၼႆၶႃႈ။ ပႃးၸဵမ်လွင်ႈတူင်ႉၼိုင် ဢၼ်ဢမ်ႇၸွမ်းပိူင်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ လႆႈမႃးပိုၼ်ၽႄႈၸဝ်ႈၵဝ်ႇၼၼ်ႉ ႁဵတ်းၸိူင်ႉၼၼ်ၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပွင်ႇလႅင်းပၼ်ပီႈၼွင်ႉႁဝ်းၶႃႈဝႃႈ ပိူၼ်ႈၵေႃႈတူၺ်းပႃးလွင်ႈတူင်ႉၼိုင် ၼိူဝ်ဢွၼ်ႇလၢႆးၼႆၶႃႈဢေႃႈ။ ၶေႃႈထီႉၵဝ်ႈ ဢူၺ်း ၵမ်းလူး ၶေႃႈထီႉႁူၵ်းၵေႃႈ ၶေႃႈထီႉၸဵတ်းဢေႃႈၼေႃႈ ၶႂၢင်းပၼ်ဢိတ်းၶႃႈ။ ၶေႃႈထီႉၸဵတ်းၼႆႉၵေႃႈ မိူဝ်ႈဝႃႈပီႈၼွင်ႉႁဝ်းၶဝ် တေၵႂႃႇတၢင်းၼွၵ်ႈၵႂႃႇ ၼႂ်းၵႄႈၼႂ်းၵၢင်ပိူၼ်ႈၼၼ်ႉၼႆႉၵေႃႈ ၶတ်းၸႂ်ႁၢင်ႈၶိူင်ႈ ၼုင်ႈသိူဝ်ႈၽႃႈသိူဝ်ႈၶူဝ်းၶႃႈၼေႃႈ။ တႃးၼႃႈတႃးတႃၵေႃႈ ႁႂ်ႈမၼ်းငၢႆး မိူၼ်ၸိူင်ႉၵူၼ်းၼႂ်းပိုၼ်ႉတီႈၼႆႉၶႃႈ။ ပိူၼ်ႈတေၼႆႉ လႆႈပေႃးထၢင်ႇထိူမ်ပီႈၼွင်ႉၶဝ် ႁႅင်းၼႃႇဢႃးလႃး ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈၵၢၼ်ၼုင်ႈသိူဝ်ႈၽႃႈသိူဝ်ႈၶူဝ်းႁဝ်း မၼ်းပႅၵ်ႇပိူင်ႈပိူၼ်ႈ ႁႅင်းၼႃႇ လွင်ႈႁၢင်ႈၶိူင်ႈႁဝ်းလႄႈၸိူင်ႉၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးပိူၼ်ႈႁွင်ႉပိူၼ်ႈထၢမ်လႆႈ။ ပေႃးဝႃႈပိူၼ်ႈႁွင်ႉထၢမ်ယဝ်ႉ ပိူၼ်ႈၵေႃႈတေထၢမ်လူင်းၵႂႃႇလၢႆလၢႆလွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ မႆႈဢူၵ်းမႆႈၸႂ်ထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈသေလႄႈ မႃးပွင်ႇလႅင်းပၼ်ၵူၺ်းၶႃႈၼေႃႈ။ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႄႈၶႃႈဢေႃႈ။ မႂ်ႇသုင်ၶႃႈ။